ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ႁဝ်းၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မႃးႁူပ်ႉမႃးၺႃးၵၼ်မိူၼ်ၵဝ်ႇၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၵမ်ႈၽွင်ႈၵေႃႈတေဝူၼ်ႉယူႇဝႃႈၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၶလိပ်ႉၶွင်ႁဝ်းၼၼ်ႉၼႆႉၶႃႈၼေႃႈ၊ မၼ်းမၢင်ဢၼ်တီႈပူၼ်ႉမႃးၼၼ်ႉၼႆႉၶႃႈၼေႃႈ၊ သဵင်မၼ်းပဝ်ႇ သဵင်မၼ်းဢမ်ႇပေႃးလင်ၼႆႉၶႃႈၼေႃႈ။ မီးၵူၼ်းၶွမ်းမႅၼ်ႉတႂ်ႈၶလိပ်ႉၶွင်ၶႃႈႁဝ်းမႃးၼႆႉၶႃႈၼေႃႈ၊ တႂ်ႈယူႇထုပ်ႉၼႆႉၶႃႈၼေႃႈ၊ ၶဝ်ၵေႃႈၶွမ်းမႅၼ်ႉဝႃႈ သဵင်လွႆးၼႃႇၼႆႉၶႃႈၼေႃႈ၊ ဢမ်ႇလႆႈယိၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈၵေႃႈလႆႈၵႄႈၶႆၼႆႉၶႃႈၼေႃႈ၊ လႆႈမူၼ်ႉမႄးဢိတ်းၼိုင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃးၼႆႉၼႆႉၶႃႈၼေႃႈ၊ ၶႃႈလႆႈၸႂ်ႉၾူၼ်းၶႃႈၼေႃႈ၊ ၾူၼ်းၸိူင်ႉၼႆလၢႆလၢႆၼႆႉၶႃႈၼေႃႈ၊ ၸႂ်ႉၾူၼ်း ဢၼ်ၼႆႉယင်းဢမ်ႇလီတၢၼ်ႇဢၼ်ၼႆႉၶႃႈၼေႃႈ၊ ဢၼ်ၼႆႉပဵၼ်ၾူၼ်းမႂ်ႇၼႆႉၶႃႈၼေႃႈ။ မိူဝ်ႈၵွၼ်ႇၼႆႉ ၸႂ်ႉၾူၼ်းတီႈၵႃႈၶၼ်ထုၵ်ႇဢိတ်းၼိုင်ႈၼႆႉၶႃႈၼေႃႈ။ သေဢတ်းၶလိပ်ႉသေၶိုၼ်ႈမႃးၼႆႉၶႃႈၼေႃႈ၊ မိူဝ်ႈပူၼ်ႉမႃးပီသွင်ပီ တီႈပူၼ်ႉမႃးၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၶႃႈႁဝ်းၵေႃႈဢမ်ႇမီးတူဝ်ၸွႆႈသင်ၼႆႉၶႃႈၼေႃႈ၊ ယွၼ်ႉပိူဝ်ႈၼၼ်လႄႈ သဵင်မၼ်း မၢင်ၶလိပ်ႉၵေႃႈသဵင်လင် မၢင်ၶလိပ်ႉၵေႃႈသဵင်ဢမ်ႇပေႃးလင်ၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတင်ႈၵွင်ႈဝီႇတီႇဢူဝ်ႇၶႃႈၼၼ်ႉၼႆႉၶႃႈၼေႃႈ၊ တင်ႈဝႆႉသေၼႆႉၶႃႈၼေႃႈ၊ ႁဝ်းၶႃႈတင်ႈ မီးၶႃတင်ႈသေဢၼ်ဢၼ်ၼႆႉၶႃႈၼေႃႈ၊ တင်ႈသေၼႆႉၶႃႈၼေႃႈ၊ ဢတ်းၼၼ်ႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ်ပၢၵ်ႇႁဝ်းၶႃႈမႃးၸမ်တီႈႁိမ်းၾူၼ်းၼႆႉၵေႃႈ သဵင်ၵေႃႈတေလင်ဢိတ်းၼိုင်ႈၼႆႉၶႃႈၼေႃႈ။ ပေႃးဝႃႈႁဝ်းႁၢင်ႇၵႂႃႇဢိတ်းၼိုင်ႈၼႆႉၵေႃႈ သဵင်မၼ်းၵေႃႈတေလွႆးၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈမၢႆႉမၼ်းၼႆႉၶႃႈၼေႃႈ၊ မၼ်းမီးယူႇတီႈတၢင်းလင်ဝီႇတီႇဢူဝ်ႇ တၢင်းလင်ၾူၼ်းၼႆႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတင်ႈႁႂ်ႈၼႆႁႂ်ႈပေႃးဝီႇတီႇဢူဝ်ႇၼႆႉၶႃႈၼေႃႈ၊ သဵင်ႁဝ်းၶႃႈၼၼ်ႉ တေမႃးတၢင်းၼႆႉၼႆႉၶႃႈၼေႃႈ၊ မၼ်းလုၵ်ႉတၢင်းၼႆႉ ၶဝ်ႈမႃးတၢင်းၶၢင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆႉၶႃႈၼေႃႈ၊ သဵင်မၼ်းၵေႃႈ ပေႃးႁဝ်းၶႃႈမႃးၸမ်သဵင်ၵေႃႈ ၸမ်ပၢၵ်ႇႁဝ်းၼႆႉၶႃႈၼေႃႈ၊ မၼ်းၵေႃႈတေသဵင်လင်ၼႆႉၶႃႈၼေႃႈ။ ပေႃးႁဝ်းႁၢင်ႇဢွၵ်ႇၵႂႃႇဢိတ်းၼိုင်ႈ မၼ်းၵေႃႈသဵင်တေဢမ်ႇမိူၼ်ၵၼ်တႃႇသေႇၼႆႉၶႃႈၼေႃႈ၊ သဵင်မၼ်းၵမ်းတေလင် ၵမ်းတေလွႆးၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ၶႃႈၵေႃႈလႆႈႁႃဝိထီးသေၼႆႉၶႃႈၼေႃႈ မႃးၸႂ်ႉၼႆႉၶႃႈ။ ယွၼ်ႉပိူဝ်ႈမၼ်းလီၼႆႉၶႃႈၼေႃႈ၊ ၶႃႈၵေႃႈမႃးၼႄႉၼမ်းၼႆႉၶႃႈၼေႃႈ။ ၶႃႈၵေႃႈလႆႈသိုဝ်ႉမၢႆႉတူဝ်ၼႆႉမႃးၸႂ်ႉၼႆႉၶႃႈၼေႃႈ၊ မၢႆႉပူဝ်ႇယႃႇၼႆႉၶႃႈၼေႃႈ၊ ပူဝ်ႇယႃႇ ဘၢႆႇ M1 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ပူဝ်ႇယႃႇ ဘၢႆႇ M1 ၼႆႉၶႃႈၼေႃႈ၊ ဢမ်ႇလႆႈၵႃႈၶူဝ်းသၼႃးမၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးၼႄႉၼမ်းၼႄပီႈၼွင်ႉၶဝ်ဝႃႈ ၸွင်ႇမၼ်းၸႂ်ႉလီၼႆၵႃႈၼၼ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းသိုဝ်ႉမႃးၸႂ်ႉ မၼ်းၵေႃႈၸႂ်ႉလီၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၼွင်ႉၼွင်ႉၵေႃႉလႂ်တီႈထမ်းၶလိပ်ႉယူႇထုပ်ႉၼႆႉၶႃႈၼေႃႈ၊ ဝီႇတီႇဢူဝ်ႇ ဢမ်ႇၼၼ်ၵေႃႈ ထမ်းၶလိပ်ႉၼႂ်းၾဵတ်ႉ လူင်းၾဵတ်ႉပုၵ်ႉသေဢမ်ႇဝႃႈၼႆႉၶႃႈၼေႃႈ၊ ၸႂ်ႉၵပ်းၶွမ်းၵေႃႈလႆႈ ၸႂ်ႉၵပ်းၵွင်ႈထၢႆႇၼႆႉၵေႃႈလႆႈၼႆႉၶႃႈၼေႃႈ။ တီႈဢၼ်သဵပ်ႇမၢႆႉလႆႈၼၼ်ႉၼႆႉၶႃႈၼေႃႈ၊ မၢင်တူဝ်ၵေႃႈ တေဢမ်ႇမီးလူးမၢႆႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢဝ်သဵပ်ႇၾူၼ်းသေထၢႆႇၵေႃႈလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ သဵင်မၼ်းတေလီၵႂႃႇၼႆႉၶႃႈၼေႃႈ။ ႁဝ်းၶႃႈၼဵပ်းသိူဝ်ႈတီႈႁိမ်းၵေႃလၢၼ်ႇသိူဝ်ႈႁဝ်းၶႃႈၼၼ်ႉၼႆႉၶႃႈၼေႃႈ၊ သေၸႂ်ႉၼႆႉ မၼ်းၵေႃႈတေလီၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေဢဝ်ၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၶလိပ်ႉတီႈၶႃႈဢတ်းမႃး ၶလိပ်ႉသွင်ၶလိပ်ႉၼႆႉၼႆႉၵေႃႈ ပီႈၼွင်ႉၶဝ်တူၺ်းလႆႈၼႂ်းယူႇထုပ်ႉဝီႇတီႇဢူဝ်ႇၶွင်ၶႃႈလႆႈၼႆႉၶႃႈၼေႃႈ။ ၶလိပ်ႉမႂ်ႇတီႈၶႃႈဢတ်းၼႂ်းလိူၼ်ၼႆႉၼႆႉၶႃႈၼေႃႈ၊ သဵင်မၼ်းတေၸိုၼ်ႈသႂ်လီၵႂႃႇသေ တီႈဢၼ်ပူၼ်ႉမႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် မၼ်းတေမီးမႃးၼႂ်းထူင်ၼႆႉၼႆႉၶႃႈၼေႃႈ၊ မၼ်းတေမီးသွင်းၸိူင်ႉၼႆပႃးမႃးၼႆႉၶႃႈၼေႃႈ၊ ၼႂ်းၵွင်ႇဢၼ်ၼႆႉၼႆႉၶႃႈၼေႃႈ၊ တေမီးသွင်းပႃးမႃးၼႆႉၶႃႈၼေႃႈ၊ ယဝ်ႉၵေႃႈတေမီးသၢႆဢၼ်ၼႆႉၼႆႉၶႃႈၼေႃႈ၊ တေမီးသၢႆၼႆႉၶႃႈၼေႃႈ၊ မွၵ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၼႆႉၶႃႈၼေႃႈ။ ဢဝ်ဢၼ်သဵပ်ႇတီႈၼႆႈၼႆႉၼႆႉၶႃႈၼေႃႈ၊ သဵပ်ႇသႂ်ႇတီႈၶွမ်းဢမ်ႇဝႃႈၼႆႉၶႃႈၼေႃႈ၊ တီႈၾူၼ်းဢမ်ႇဝႃႈၼႆႉၶႃႈၼေႃႈ။ ပေႃးပဵၼ်ၾူၼ်းၼႆႉ ႁဝ်းၶႃႈၵေႃႈတေသဵပ်ႇတီႈၼႆႈသေ ၸႂ်ႉလႆႈၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေၵႂႃႇတင်ႈၵွင်ႈႁဝ်းဝႆႉၵႆၵႆၼႆႉၶႃႈၼေႃႈ၊ တင်ႈဝႆႉၵႆၵႆၼႆႉၶႃႈၼေႃႈ။ ဢၼ်ၼႆႉသၢႆမၼ်းယၢဝ်းၶႃႈၼႃႇ၊ လၢၵ်ႈမႃးလႆႈလၢႆဝႃးယူႇၼႆႉၶႃႈၼေႃႈ၊ ဝႃးပၢႆ 2 ဝႃး 3 ဝႃးယူႇၼႆႉၶႃႈၼေႃႈ၊ 2 ဝႃးပၢႆ ဢၢပ်ႈတေလႆႈၼႆႉၶႃႈၼေႃႈ။ ၶႃႈၵေႃႈလိုမ်းတူၺ်းဝႃႈ မၼ်းယၢဝ်းမွၵ်ႈၵႃႈႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉ တေတူၺ်းတီႈတၢင်းလင်ၼႆႉဢိတ်းၼိုင်ႈၼႆႉၶႃႈၼေႃႈ။ ၸွႆႈတူၺ်းဢိတ်းၶႃႈၼႆႉၶႃႈၼေႃႈ၊ မၼ်းယၢဝ်းၵႃႈႁိုဝ်ၼႆႉၶႃႈၼေႃႈ။ ယၢဝ်းယူႇၵီႇပိူဝ်ႇၼႆႉၶႃႈၼေႃႈ၊ ၸိူင်ႉၶႃႈၼေႃႈ၊ 6 M ဢမ်ႇပေႃးမၼ်ႈၸႂ်ၼႆႉၶႃႈၼေႃႈ ဝႃႈယၢဝ်းၵႃႈႁိုဝ်ၼႆႉၶႃႈၼေႃႈ၊ ယၢဝ်းတႄႉတႄႉၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈဢဝ်ၾူၼ်းၶႃႈတင်ႈၵႆၵႆသေ ႁဝ်းၶႃႈဢဝ်မႃးၼဵပ်းၵေႃႇလၢၼ်ႇသိူဝ်ႈႁဝ်းသေ ထၢႆႇၼႃႈႁဝ်းႁင်းၵူၺ်းၵေႃႉလဵဝ် ဢမ်ႇမီးၵူၼ်းထၢႆႇပၼ်ၼႆၵေႃႈ သဵင်မၼ်းၵေႃႈတေၸိုၼ်ႈၼႆႉၶႃႈ။ ပေႃးႁဝ်းၶႃႈဢဝ်ၾူၼ်းႁဝ်းၶႃႈၵႂႃႇဝႆႉၵႆၵႆၼၼ်ႉၼႆႉၶႃႈၼေႃႈ ၵေႃႈသဵင်ႁဝ်းၶႃႈၼၼ်ႉတေဢမ်ႇလႆႈၼႆႉၶႃႈၼေႃႈ၊ တေဢမ်ႇၶဝ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈၸႂ်ႉသၢႆဢၼ်ၼႆႉယၢဝ်းယၢဝ်းၼႆႉၶႃႈၼေႃႈ၊ ယဝ်ႉၵေႃႈဢဝ်ပွႆႇသၢႆလၢၵ်ႈမႃးၸူးႁဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈၼဵပ်းတီႈသိူဝ်ႈႁဝ်းသေလၢတ်ႈၼႆႉၶႃႈၼေႃႈ၊ သဵင်မၼ်းၵေႃႈတေၶဝ်ႈၵႂႃႇၼႂ်းၶလိပ်ႉၼၼ်ႉ သႂ်သႂ်ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မၢႆႉဢၼ်ၼႆႉၼႆႉၶႃႈၼေႃႈ၊ မၼ်းတေမီးပႃးတီႈၶလိပ်ႉ တီႈၼိပ်ႇသိူဝ်ႈမၼ်းပႃးၼႆၶႃႈၼေႃႈ။ တီႈၼႆႈၶႃႈၼေႃႈ ႁဝ်းၶႃႈၵေႃႈ မႃးၼဵပ်းတီႈသိူဝ်ႈႁဝ်းသေ လၢတ်ႈလႆႈၼႆၶႃႈၼေႃႈ။ မၼ်းၵေႃႈ သဵင်မၼ်းတေငိၼ်းလီၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉမၼ်းတတ်းသဵင်တီႈ ဢၼ်မႃးတၢင်းၶၢင်ႈၶၢင်ႈ တီႈဢၼ်ဢမ်ႇၸႂ်ႈၸိူဝ်းၼၼ်ႉ ဢွၵ်ႇပႃးၸွမ်းၼႆၶႃႈၼေႃႈ။ ပီႈၼွင်ႉၶဝ် ၸၢမ်းတူၺ်းၶလိပ်ႉၵဝ်ႇၶွင်ၶႃႈ ဢၼ်ပူၼ်ႉမႃးမိူဝ်ႈပီၵၢႆသေ ဢၼ်ပီၼႆႉၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇၸႂ်ႉမၢႆႉဢၼ်ၼႆႉၼႆၶႃႈၼေႃႈ သဵင်လူပ်ႉၵူၼ်ႇၼႆၶႃႈၼေႃႈ ပိူၼ်ႈႁွင်ႉ ၵႂၢမ်းထႆးႁွင်ႉ သဵင်လူပ်ႉၵူၼ်ႇၼႆၶႃႈၼေႃႈ သဵင်တီႈဢၼ်ယႃႉၵဝ်းမၼ်းၼႆၶႃႈၼေႃႈ။ မိူၼ်ၸိူင်ႉသဵင်လူမ်းၽတ်ႉဝႃႈ ဢမ်ႇၼၼ်ၵေႃႈ သဵင်ၵူၼ်းဢုပ်ႇၵၼ်ႁိမ်းႁဝ်းဝႃႈ ၸိူဝ်းၼၼ်ႉၼႆၶႃႈၼေႃႈ မၼ်းတေၶဝ်ႈပႃးၼႆၶႃႈ။ ပေႃးႁဝ်းၶႃႈဢမ်ႇၸႂ်ႉမၢႆႉၼႆၶႃႈၼေႃႈ ဢၼ်ၼႆႉမႃးၸႂ်ႉမၢႆႉဢၼ်ၼႆႉၼႆၶႃႈၼေႃႈ မၼ်းတေဢဝ်သဵင်တီႈဢၼ်မႃးတီႈတၢင်းၼႃႈမၼ်းၼႆႉ သိုဝ်ႈသိုဝ်ႈၵူၺ်းၼႆၶႃႈၼေႃႈ။ သဵင်ဢၼ်မႃးတၢင်းၶၢင်ႈၸိူဝ်းၼႆႉၼႆၶႃႈၼေႃႈ မၼ်းတေဢမ်ႇႁပ်ႉၵႃႈႁိုဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် မၼ်းတေႁဵတ်းႁႂ်ႈၶႃႈ သဵင်ႁဝ်းၶႃႈၼၼ်ႉ သႂ်ၶိုၼ်ႈသေဢမ်ႇၵႃး သဵင်လင်ၶိုၼ်ႈပႃးၸွမ်းၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းလႆႈၸႂ်ႉၸၢမ်းတူၺ်းမၼ်းလီလႄႈ မႃးၼႄႉၼမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈသင်ႇသိုဝ်ႉၼႂ်း လႃႇသႃႇတႃႇမႃးၼႆၶႃႈၼေႃႈ မႃးသူင်ႇထိုင်ႁိူၼ်းၼႃႇၼႆၶႃႈၼေႃႈ။ ဢၼ်ၼႆႉ ဢမ်ႇပေႃးၵႃႈၼႆၶႃႈၼေႃႈ။ ၶႃႈႁဝ်းလႆႈသင်ႇၵႂႃႇမိူဝ်ႈပိူၼ်ႈၸတ်းပရူဝ်ႇမူဝ်းသျၼ်းၼႆၶႃႈၼေႃႈ ပရူဝ်ႇမူဝ်းသျၼ်းၼႆၶႃႈၼေႃႈ တီႈသူၼ်ႇလူတ်းၼႆၶႃႈၼေႃႈ။ ၵေႃႈလႆႈသိုဝ်ႉမႃးယူႇ 293 ဝၢတ်ႇၼႆၶႃႈၼေႃႈ ငိုၼ်းထႆးၼႆၶႃႈၼေႃႈ 293 ၼႆၶႃႈၼေႃႈ။ ၵူၺ်းၵႃႈ ပေႃးဢမ်ႇၸႂ်ႈၶၢဝ်းယၢမ်းမိူဝ်ႈပိူၼ်ႈလူတ်းၼႆၵေႃႈ ဢၢပ်ႈတေ 300 ၵႂႃႇၼႆၶႃႈၼေႃႈ 300 ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ပဵၼ်ဢၼ်ၸႂ်ႉလီၼႆၶႃႈၼေႃႈ။ ဢၼ်ၼႆႉၵူၺ်းၵႃႈ မၼ်းတေပဵၼ်မၢႆႉ ထုၵ်ႇမႅၼ်ႈတွၼ်ႈတႃႇၵူၼ်းတီႈဢတ်းၶလိပ်ႉဢတ်းသဵင်ၼႆၶႃႈၼေႃႈ။ ယဝ်ႉၵေႃႈ ထၢႆႇဝီႇတီႇဢူဝ်ႇၶိုၼ်ႈ မိူၼ်ၸိူင်ႉၼင်ႇပဵၼ်ၶႃႈႁဝ်းၼႆၶႃႈၼေႃႈ သႂ်ႇၶိုၼ်ႈယူႇထုပ်ႉၼႆၶႃႈၼေႃႈ။ ယဝ်ႉၵေႃႈ မၢင်ၵေႃႉၵေႃႈ တေဢတ်းၶလိပ်ႉလူင်းၽဵင်းၼႆၶႃႈၼေႃႈ လူင်း ဢတ်းၶလိပ်ႉၽဵင်းလႄႈ ဢမ်ႇလႆႈၼႆၶႃႈၼေႃႈ ဢတ်းၶလိပ်ႉလူင်းၼႂ်းၾဵတ်ႉပုၵ်ႉ ဝႃႈသင်ဝႃႈ လၢႆးႁဵတ်းဢၼ်ၼၼ်ႉဢၼ်ၼႆႉၼႆၶႃႈၼေႃႈ သွၼ်သပ်းလႅင်းၼႄလွင်ႈသင်သေ ဝႃႈၸႂ်ႉမၢႆႉဢၼ်ၼႆႉလႆႈၼႆၶႃႈၼေႃႈ။ ဢၼ်ၼႆႉမၼ်းတေလီတွၼ်ႈတႃႇလၢတ်ႈၵႂၢမ်းၼႆၶႃႈၼေႃႈ ဢမ်ႇၸႂ်ႈတွၼ်ႈတႃႇႁွင်ႉၽဵင်းၼႆၶႃႈၼေႃႈ။ ပေႃးႁွင်ႉၽဵင်းၼႆတႄႉၵေႃႈ တေထုၵ်ႇလီၸႂ်ႉဢၼ်လီသေၵႂႃႇၼႆၼႆၶႃႈၼေႃႈ ယႂ်ႇသေၼႆၼႆၶႃႈၼေႃႈ။ ဢၼ်ၼႆႉမၼ်းမေႃတွၼ်ႈတႃႇတေလၢတ်ႈသေ ဢတ်းၶလိပ်ႉၼႆၶႃႈၼေႃႈ တွၼ်ႈတႃႇၽုတ်းၶုၺ်းၼႆၶႃႈၼေႃႈ။ ဢေႃႈၶႃႈ ပေႃးတွၼ်ႈတႃႇတေႁွင်ႉၽဵင်းၵႂၢမ်းၼႆၼၼ်ႉၵေႃႈ တေၸႂ်ႉတၢင်ႇဢၼ်ၼႆၶႃႈၼေႃႈ။ ဢၼ်ၼႆႉတေဢမ်ႇပေႃးၶႅမ်ႉလႅပ်ႈၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈတေဢတ်းသဵင်ဢတ်းၶလိပ်ႉသေ ဢတ်းဝီႇတီႇဢူဝ်ႇသပ်းလႅင်းၼႄ သွၼ်ၼႄ ဢၼ်ၼၼ်ႉဢၼ်ၼႆႉၼႆ ဢၼ်ၼႆႉတေလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉမၼ်းၵေႃႈတေသဵပ်ႇသႂ်ႇပႃးတီႈၶွမ်းၵေႃႈလႆႈၼႆၶႃႈၼေႃႈ။ တီႈၶွမ်းၵေႃႈတေမီးႁူးသဵပ်ႇႁူၾင်းၼႆၶႃႈၼေႃႈ။ တီႈၼႆႈၶႃႈၼေႃႈ သၢႆထွမ်ႇႁူၼႆႉၼႆၶႃႈၼေႃႈ မၢႆႉၼႆၶႃႈၼေႃႈ သဵပ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉသဵပ်ႇၵပ်းၵွင်ႈလႆႈၼႆၶႃႈၼေႃႈ။ ပေႃးသဵပ်ႇၵပ်းၵွင်ႈၼႆႉ မၼ်းတေထႅမ်ပႃးမႃးၼႆၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ တီႈၼႆႈပီႈၼွင်ႉၶဝ်ၼႆၶႃႈၼေႃႈ မၼ်းတေပႃး သဵပ်ႇမၢႆႉ သဵပ်ႇၵွင်ႈသဵပ်ႇၵႃႈၼႆၶႃႈၼေႃႈ သဵပ်ႇပႃးတီႈမၢႆႉ ၶိူင်ႈႁွင်ႉၽဵင်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈႁွင်ႉၽဵင်းၵႂၢမ်းၶႃႇရႃႇဢူဝ်ႇၵေႇ တီႈႁိူၼ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ၸႂ်ႉတူဝ်တေႃႇဢၼ်ၼႆႉၼႆၶႃႈၼေႃႈ။ ၵေႃႈထႅမ်မႃးပႃးယူႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ၼႆႉသဵပ်ႇသႂ်ႇၼႂ်းတူဝ်ယႂ်ႇၼႆႉသေၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ဢဝ်ၵႂႃႇသဵပ်ႇတီႈၶိူင်ႈလဵၼ်ႈသဵင်ၼႆၶႃႈၼေႃႈ။ သွင်ႇပဝ်ႇ ဢၼ်ၼၼ်ႉၵေႃႈ တေပဵၼ် ဢႅမ်ႇပလီႇၾၢႆႇယႃႇၼႆၶႃႈၼေႃႈ တီႈၶယၢႆသဵင်ၼႆၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ ၸၢၵ်ႈၶႂၢၵ်ႈၼႆၶႃႈၼေႃႈ သႂ်ႇသေႁွင်ႉၽဵင်းၶႃႇရႃႇဢူဝ်ႇၵေႇၵေႃႈလႆႈၼႆၶႃႈၼေႃႈ။ ဢဝ်ၼဵပ်ႉတီႈသိူဝ်ႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် တွၼ်ႈတႃႇတေၸႂ်ႉၵပ်းၵွင်ႈထၢႆႇရုပ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၸႂ်ႉၵပ်းၾူၼ်း ၸႂ်ႉၵပ်းၶွမ်းၼႆတႄႉၵေႃႈ ယွၼ်ႉပိူဝ်ႈဢဝ်ၾႆးၼႂ်းၾူၼ်းၼႂ်းၶွမ်းၼၼ်ႉမႃးၸႂ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇလူဝ်ႇသႂ်ႇထၢၼ်ႇၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉမၼ်းတေထႅမ်ပႃးမႃးထၢၼ်ႇဢၼ်ၼိုင်ႈၼႆၶႃႈၼေႃႈ ၼႂ်းၾူၼ်းၼႆၶႃႈၼေႃႈ။ ၼႂ်းၵွင်ႇမၼ်းၼႆၶႃႈၼေႃႈ။ ဢၼ်ၼႆႉတွၼ်ႈတႃႇၵႂႃႇၸႂ်ႉၵပ်းၶိူင်ႈတီႈဢၼ်မၼ်းဢမ်ႇၸၢႆႇၾႆးလဵင်ႉ တူဝ်ၼႆႉၼႆၶႃႈၼေႃႈ တူဝ်မၢႆႉဢၼ်ၼႆႉၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေၵႂႃႇသႂ်ႇၵပ်းၵွင်ႈထၢႆႇရုပ်ႈၼႆၶႃႈၼေႃႈ ၶႅပ်းႁၢင်ႈ ဢဝ်ၸိူင်ႉၼႆၼႆၶႃႈ ၵွင်ႈထၢႆႇၶႅပ်းႁၢင်ႈၼႆၶႃႈၼေႃႈ။ ႁဝ်းၶႃႈတေလႆႈသႂ်ႇထၢၼ်ႇဢၼ်ၼႆႉၼႆၶႃႈၼေႃႈ။ တီႈသႂ်ႇထၢၼ်ႇမၼ်းၼႆႉၵေႃႈ တေမီးယူႇၼႂ်းၼႆႉၼႆၶႃႈၼေႃႈ ၼႂ်းၼႆႉၼႆၶႃႈ။ ဢၼ်ၼႆႉၵေႃႈ မၼ်းပၼ်ႇလႆႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထၢၼ်ႇမၼ်းၼႆႉ တေသႂ်ႇၼႂ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢဝ်ထၢၼ်ႇၼႆႉမႃးသႂ်ႇသေ ၸင်ႇၵွႆႈၵႂႃႇသဵပ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တေၸႂ်ႉတွၼ်ႈတႃႇၵွင်ႈထၢႆႇရုပ်ႈၼႆၶႃႈၼေႃႈ။ ဢေႃႈၶႃႈ ၵွင်ႈထၢႆႇၶႅပ်းႁၢင်ႈၼႆၶႃႈၼေႃႈ။ ပေႃးဝႃႈတေဢတ်းသႂ်ႇတေႃႇၶွမ်း ဢမ်ႇၼၼ်ၵေႃႈ သႂ်ႇၾူၼ်းမိုဝ်းထိုဝ်သေ ဢတ်းသဵင်ၵူၺ်းတႄႉၵေႃႈ ဢမ်ႇလူဝ်ႇသႂ်ႇမၢၵ်ႇထၢၼ်ႇဢၼ်ၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၾႆးၼႂ်းၾူၼ်း ၾႆးၼႂ်းၶွမ်းၼၼ်ႉ ဢဝ်မႃးလဵင်ႉယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ပဵၼ်မၢႆႉၼႆၶႃႈၼေႃႈ မၢႆႇၶရူဝ်ႇၾူၼ်းၼႆၶႃႈၼေႃႈ လဵၵ်ႉလဵၵ်ႉၼႆၶႃႈၼေႃႈ ဢဝ်ၵႂႃႇငၢႆႈၼႆၶႃႈ ၵႂႃႇလႂ်ၵေႃႈ သႂ်ႇထူင်ၵႂႃႇလႆႈၼႆၶႃႈၼေႃႈ ၵႂႃႇဢတ်းၶလိပ်ႉတီႈလႂ်ၵေႃႈလႆႈၼႆၶႃႈၼေႃႈ ထုၵ်ႇမႅၼ်ႈၸႂ်တီႈၵူၼ်းတီႈသူင်ၸႂ်ဢတ်းၶလိပ်ႉဝီႇတီႇဢူဝ်ႇၼႆၶႃႈၼေႃႈ ႁဵတ်းၶလိပ်ႉသင်သေဢမ်ႇဝႃႈၼႆၶႃႈၼေႃႈ သွၼ်သင်သေဢမ်ႇဝႃႈၼႆၶႃႈၼေႃႈ ဢတ်းၶလိပ်ႉသေ ၶိုၼ်ႈယူႇထုပ်ႉ တွၼ်ႈတႃႇၶိုၼ်ႈၾဵတ်ႉပုၵ်ႉၸိူဝ်းၼႆႉ ၼႂ်းၽဵတ်ႉၸိူဝ်းၼႆႉၼႆၶႃႈၼေႃႈ လႆႈမူတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးႁူၾင်း မၢႆႇၶရူဝ်ႇၾူၼ်းၼႆၶႃႈၼေႃႈ မႃးၼႄႉၼမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ ၼွင်ႉၼွင်ႉၸိူဝ်းၶႂ်ႈႁဵတ်းၶလိပ်ႉၼႆၶႃႈၼေႃႈ ၸိုၼ်ႈသႂ် ဢမ်ႇၸိုၼ်ႈသႂ် ၸႅင်ႈလႅင်း ဢမ်ႇၸႅင်ႈလႅင်းၼႆၵေႃႈ လွင်းထွမ်ႇၸၢမ်းတူၺ်းၶလိပ်ႉတီႈၶႃႈႁဝ်းဢတ်းၼႆႉၼႆၶႃႈၼေႃႈ။ ၼႂ်းလိူၼ်တီႈပူၼ်ႉမႃးၼႆႉၼႆၶႃႈၼေႃႈ ၶႃႈႁဝ်းဢဝ်မၢႆႇၶရူဝ်ႇၾူၼ်းဢၼ်ၼႆႉသေ ဢတ်းၶလိပ်ႉမႃးတႃႇသေႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။